ၼေႃႈ မိူဝ်ႈၼႆႉ တေၵႂႃႇပွႆးယၢတ်ႇၼမ်ႉၵွင်းမူး ၽြႃးၼႆႉ ၼႂ်းလွႆသႅၼ်ၸူဝ်ႈၼႆႉၶႃႈၼေႃႈ။ ၶၢင်ႈႁႅၼ်းဝႆႉၶႃႈၼေႃႈ၊ ၶၢင်ႈႁႅၼ်းၵႃးၼႆႉ တေၵႂႃႇၶႃႈ။ မီးလုၵ်ႈၵႂႃႇၼႆႉၶႃႈ၊ မီးလုၵ်ႈၵႂႃႇၼႆႉ။ ၼႆႉ လွၼ်ႉၶဝ်ပႆႇဢွၵ်ႇမႃး။ မိူဝ်ႈၼႆႉၵေႃႈ ၶၢင်ႈႁႅၼ်းၵႃး။ ဢေႃႈၶႃႈ မိူဝ်ႈၼႆႉၵေႃႈ ပေႃးႁဝ်းၵႂႃႇႁွတ်ႈတီႈပွႆးၼႆႉ ႁဝ်းၵေႃႈတေပေႃႉပၼ်ၶႃႈၼေႃႈ ဝႃႈမၼ်းတေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ႁၢင်ႈလီတၢၼ်ႇလႂ်ၼႆၶႃႈၼေႃႈ။ ၼႆႉမၼ်းပဵၼ်တီႈၼိူဝ်လွႆ ဢၼ်ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉ ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉ ဢဝ်မႃးတႄႇဝႆႉၵွင်းမူးႁေၵေႃႈ ၸဝ်ႈသြႃႇၵဝ်လၵ်းႁဝ်းၶႃႈ ၶိုၼ်းၵႂႃႇ ၸႅတ်ႈတူၺ်းၵႃးၵွၼ်ႇၶႃႈၼေႃႈ။ ယဝ်ႉၵေႃႈ တေႁဵတ်းၼႃႈၵႃးတၢင်းၶိုၼ်ႈၼႆႉ ယဝ်ႉၵေႃႈ တေတႄႇဝႆႉ ၽြႃးလူင်ၼႆႉ။ ၵမ်းၼႆႉၵေႃႈ ယဝ်ႉတူဝ်ႈၼႆၶႃႈ၊ ပိူၼ်ႈတေယၢတ်ႇၼမ်ႉၼႆၶႃႈ။ မိူဝ်ႈၼႆႉ ႁဝ်းၵေႃႈ တေဢွၼ်ၵၼ်ၵႂႃႇၶႃႈၼေႃႈ။ လိၵ်ႈမႃးႁွတ်ႈႁဝ်းၼႆၶႃႈၼေႃႈ။ ပေႃးဝႃႈ ၵႂႃႇႁွတ်ႈတီႈပုၼ်ႉၼႆ ႁဝ်းၶႃႈတေဢွၼ်ၵၼ်ၶဝ်ႈၵႂႃႇတူၺ်းၼေႃႈ။ မီးသင်လၢႆလၢႆၼႆၶႃႈၼေႃႈ။ ယႃႇပေလိုမ်းတူၺ်း လိုမ်းတိတ်းတၢမ်းၼႆၶႃႈၼေႃႈ။ လိုမ်းတူၺ်းၸွမ်းၼႆၶႃႈၼေႃႈ။ တဵၵ်းပၼ်ႁိင်ႇပဵင်းလဵင်းၼႆၶႃႈၼေႃႈ။ ႁဝ်းတေဢွၼ်ၵၼ်ၵႂႃႇတူၺ်း ဢၼ်မႂ်ႇမႂ်ႇ ဢၼ်ႁဝ်းပႆႇယၢမ်ႈႁၼ်ၼၼ်ႉၶႃႈၼေႃႈ။ ထႆးတေႁွင်ႉဝႃႈ သိင်ႇမႂ်ႇမႂ်ႇၼႆၶႃႈၼေႃႈ။ သိင်ႇဝႅတ်ႉလွမ်ႉ ထမ်ႇမၸၢတ်ႈၼႆၶႃႈၼေႃႈ။ မီးလႄႈသႃႇ မႃး ၵမ်းၼႆႉ ပေႃး မႂ်ႇသုင်ၶႃႈ။ ယၢမ်းလဵဝ် ႁဝ်းၵေႃႈမႃးႁွတ်ႈတီႈလွႆသႅၼ်ၸူဝ်ႈၼႆၶႃႈၼေႃႈ။ သဵတ်ႈတၢင်းၼႆႉ တေမီးၼႂ်းၼႃးတၢင်းတႂ်ႈၼေႃႈ။ ဢၼ်ၼႆႉတႄႉ တေပဵၼ်တီႈၵွင်းမူး ႁဝ်းၶႃႈတေဢွၼ်ၵၼ်ၶိုၼ်ႈၵႂႃႇတူၺ်း ၼိူဝ်ၵွင်းမူးတၢင်းၼိူဝ်ၼႆၶႃႈၼေႃႈ။ ဝႃႈတေမီးသင်လၢႆလၢႆၼႆၶႃႈၼေႃႈ။ ဢွၼ်ၵၼ်မႃးတူၺ်းၸွမ်းၵၼ်ၶႃႈ။ ဢၼ်ၼႆႉၵေႃႈ ပဵၼ်တၢင်းၶိုၼ်ႈၼႆၶႃႈၼေႃႈ။ ၼႆႉ ၵႃးပိူၼ်ႈၼႆႉ မႃးၵိုတ်းဝႆႉၸွမ်းၸိူင်ႉၼႆၶႃႈၼေႃႈ။ တေၵိုတ်းၵႃးလႆႈၶႅမ်ႉ။ ဢၼ်ၼႆႉပဵၼ်တၢင်းၶိုၼ်ႈၶႃႈၼေႃႈ။ ႁႂ်ႈယူႇဝႃႈ ပိူၼ်ႈဢဝ်ၵႃးၶိုၼ်ႈမႃးလႆႈၼႆၵႃႈ ႁဝ်းဝႃႈ။ ၸင်ႇၵိုတ်းၵႆၵႆၵမ်း ဢမ်ႇၸႂ်ႈလၢႆးယူႇၼႆႉ။ ဢလူဝ်းဢိူၺ်း။ ပိူၼ်ႈယူႇႁိုင်ၼေႃႈ ဢူၼ်ႈလႆႈလူႇလႆႈဝႆး ပိူၼ်ႈပေႃးၶိုၼ်းလူင်းဢႃႈၼႃႈ။ ဢေႃႈ။ ဢူၺ်း မၼ်းတိတ်းၵၼ်ၶိုၼ်း။ မႃး မႃး မႃး။ ဢၼ်ၼႆႉၵေႃႈ ပဵၼ်တၢင်းၶိုၼ်ႈၼႆႉၶႃႈၼေႃႈ။ ၼႆႉ ၼႃႈၵႃးဢၼ်ပီႈၼွင်ႉလၢႆးၶႃႈ မႃးႁဵတ်းဝႆႉၼႆႉၶႃႈၼေႃႈ။ ၶႃႈ ၼႆႉၵေႃႈ တေပဵၼ်ၽြႃးလူင်ၶႃႈ။ ၶႃႈ တေၶိုၼ်ႈၵႂႃႇၼႃႈ ၽြႃးလူင်ၼႆႉၼႆႉၶႃႈ။ တူၺ်းၶိုၼ်ႈလူင်းၵႂႃႇ တႂ်ႈလူင်းႁၢင်ႈလီၶႃႈ။ ပဵၼ်မူၺ်းၶႃႈၼေႃႈ။ ၸၢင်ႉၶႃႈ ၸၢင်ႉ ပီႈၼွင်ႉလၢႆးၶႃႈၶဝ် မႃးႁဵတ်းဝႆႉၶႃႈၼႃႈ။ ၸုမ်းၸၢႆးမူႇလိင်ႇ တင်းလၢႆးၶႃႈၶဝ် မႃးႁဵတ်းဝႆႉၼႆၶႃႈၼႃႈ။ ၸၢင်ႉၼႆႉ။ တေမီးၸၢင်ႉမီးမႃႉ ၼႆၶႃႈၼေႃႈ။ ဢၼ်တၢင်းပုၼ်ႉပဵၼ်မႃႉ။ ဢေႃႈၶႃႈ လဝ်ႈၶႃႈ ဢဝ်ႁၢင်ႈလီၶႃႈၼေႃႈ။ ၼႆႉၵေႃႈပဵၼ်လၢႆးမိုဝ်း ပီႈၼွင်ႉလၢႆးၶႃႈ ၸုမ်းသၢႆမူးလိၼ် မႃးႁဵတ်းဝႆႉ လႆႈၵႂႃႇတူၺ်းတီႈဢၼ်ပိူၼ်ႈယူႇတီႈသုင် ပိူၼ်ႈလႆႈႁဵတ်းဝႆႉ တၢင်းပႆၶိုၼ်ႈ တူၺ်းလူင်းၵႂႃႇတၢင်းတႂ်ႈ။ ပိူၼ်ႈလႆႈမႃးယူႇတီႈသုင်သုင်ၼႆႉတူၺ်း။ ဢေႃႈၶႃႈ ၼႆႉၵေႃႈ ႁဝ်းၶိုၼ်ႈမႃးတီႈၼိူဝ်လွႆၶႃႈၼေႃႈ။ တီႈလူႇတၢၼ်းငိုၼ်း ၼိူဝ်လွႆၵေႃႈမီးၼႃႇ၊ တီႈတႂ်ႈၵေႃႈမီး တီႈၼႂ်းၼႃႈႁၢင်ႈၼႆႉၶႃႈၼေႃႈ၊ တီႈလူႇၶၢမ်ႇငိုၼ်းၼႆႉၶႃႈၼေႃႈ။ ၵမ်းၼႆႉ ႁဝ်းလႆႈၵႂႃႇတူၺ်းတၢင်းၼႆႉၶႃႈၼေႃႈ။ တီႈၼိူဝ်ၼႆႉၵေႃႈ ပိူၼ်ႈမီးတီႈလဵင်ႉၶဝ်ႈလဵင်ႉၶပ်ႉၼႃႇ။ တီႈၼိူဝ်ၼႆႉၵေႃႈ ပိူၼ်ႈလဵင်ႉၶဝ်ႈလူင်ၼႃႇ။ ႁိူၺ်း ႁိူၺ်း ဢေႈ ဢမ်ႇၵႂႃႇတၢင်းၼိူဝ်ၼႆႉလႃႈ၊ တၢင်းၼၼ်ႉ ပေႃးၵူၼ်းမႃးတဵမ်ပိုၵ်းဢႃႈ၊ တၢင်းၼိူဝ်ၼၼ်ႉ ၵူၼ်းဢေႇ။ ႁိူၺ်း ၼႆႉပဵၼ်တီႈလဵင်ႉလူၼႆၶႃႈၼေႃႈ၊ တီႈပိူၼ်ႈမႃးလဵင်ႉၶဝ်ႈ။ ပႆၶိုၼ်ႈမႃးၼႆဢေႃႈၶႃႈ၊ ၸုမ်းဢဝ်လူတ်ႉဢဝ်ၵႃးမႃးၶႃႈ၊ ပႆမႃးဢႃႈ။ မႃးဝႆႉၼႆႉဝႃႈၼႆႉ။ ဢေႃႈ ဢႃႈ ႁဝ်းတင်ႈယူႇၼႆႉၵေႃႈ မႃးပႂ်ႉၶႅမ်ႉၼႃႇ တီႈၵႂၢင်ႈၼႃႇ လူတ်ႉၵေႃႈလႆႈ ၵႃးၵေႃႈ ဢဝ်ၶိုၼ်ႈၼႃႇ ႁႃးမႃးဝႆႉၵၼ်ယဝ်ႉ။ ပေႃးတေႁဝ်းၶိုၼ်ႈၼႂ်းၼႃးႁဝ်းၵေႃႈ ႁဝ်းယိၼ်းပိူၼ်ႈသွႆႈဝႆႉတႆးဝႃႈ ၶိုၼ်ႈလႆႈၼႆ။ ၵူၼ်းၵိုၼ်းပီႈၸႂ်ၼႆၶႃႈၼေႃႈ၊ ၼႆႉပဵၼ်ပွႆးၽီပၢင်းၼႆၶႃႈၼေႃႈ၊ ပိူၼ်ႈပေႃးမေႃၼမ်တႄႉတႄႉ။ ဢေႃႈ ပရမၢၼ်းၼႆႉ ဢေႃႈ ၼႆႉၶႃႈ ၸၢင်ႈပဵၼ်ႁႃႉ ၶဝ်ဢႃႈ သူပႆႁွင်ႉလႃႇ။ ၼႆႉမၢင်ၼႆႉ မႃးမူၺ် ဢူၺ်း ၼိုင်ႈလႃႈ ၸဵင်ႇ ၼႆႉမၢင်ၼႆႉ ၸဵင်ႇႁွင်ႉယူႇပႆလင် ၼင်ႈၵႃႈၼႆႉလုၵ်ႈ ၼင်ႈၼႆႉ ယႃႇတူင်ႉ ဢဝ်ၶႃႈ ၼႆႉပဵၼ်ၶဝ်ႈၽၵ်းတီႈပိူၼ်ႈသတ်ႉထႃႇၼႆၶႃႈၼေႃႈ။ တေမႃးၵိၼ်ၶဝ်ႈ ယၢမ်းလဵဝ်ႁဝ်းၵေႃႈၵိၼ်ၶဝ်ႈယဝ်ႉၼႆၶႃႈၼေႃႈ၊ ၵိၼ်ၶဝ်ႈယဝ်ႉ တီႈပိူၼ်ႈလဵင်ႉလူလဵင်ႉၶဝ်ၼႆႉၼႃႇ။ ၵမ်ႈၽွင်ႈပႆႇၵိၼ်ယဝ်ႉၼႆ ႁဝ်းမႃးၼင်ႈပႂ်ႉၶဝ်ၼႆၶႃႈ။ ၵေႃႉလဵၵ်ႉ ၵေႃႉလဵၵ်ႉ မီးလၢႆၵေႃႉလဵၵ်ႉ ႁိူၺ်း ၼႄႈ မႂ်ႇသုင်ၶႃႈၼႃႈ။ သုင်ၶႃႈၼႃႈ။ ၵေႃႉယႂ်ႇ ၼႆႉၵေႃႉယႂ်ႇ ၼႆႉၵေႃႉယႂ်ႇ ၼႆႉၶဝ်တိုၵ်ႉၵိၼ်ၶဝ်ႈၶႃႈၼေႃႈ။ တၢင်းၼႆႉပဵၼ်ၵုမ်ႇၶႃႈ။ ဢဝ်ၶႃႈ တၢင်းၼႆႉၵေႃႈ တေၵႂႃႇ ၵွင်းတၢင်းလူႇ တေၵႂႃႇလူႇငိုၼ်းၼႆၼႃႇၶႃႈ။ တီႈပိူၼ်ႈႁေႃးၼႆႉၶႃႈၼေႃႈ၊ ပိူၼ်ႈႁေႃးပႆ တိုၵ်ႉပႂ်ႉၵၼ်ၼႆႉၶႃႈ၊ တေလႆႈပႆတူတ်းၵၼ်ၼႃႇၶႃႈ။ ႁဝ်းတေဢွၼ်ပီႈၼွင်ႉၶဝ်တူၺ်း ႁႂ်ႈမၼ်းတူၺ်းၸွပ်ႇတူၺ်းၸႅင်ႈၵၼ်ၼေႃႈ။ ၼႆႉ မႄႈၶဝ်ပႆၶိုၼ်ႈမႃး၊ မႄႈၶဝ်ပႆၶိုၼ်ႈမႃး။ ႁဝ်းၵေႃႈ လူႇယဝ်ႉ တၢၼ်းယဝ်ႉၶႃႈ။ ၶႃႈတေၵႂႃႇလႄႇလႄႈ တၢင်းၵျွင်း ႁဵတ်းပၼ်ၸဝ်ႈၶူးဝႃး ၸဝ်ႈသိၼ်ထမ်းဝုၼ်းၸုမ်ႉၶႃႈၼေႃႈ။ မီးၽၢႆႇဢွၵ်ႇမႃးဢိတ်းၼိုင်ႈၼႃႇ။ ႁဝ်းတေၵႂႃႇတူၺ်းၼၼ်ႉၼႃႇၶႃႈၼေႃႈ။ မိူဝ်ႈၼႆႉ ႁဝ်းၵေႃႈလူႇ ၵျွင်းၶူး လူႇငိုၼ်းယဝ်ႉၶႃႈၼေႃႈ။ တေၵႂႃႇ မၼ်းႁႆႈဢၼ်ၼၼ်ႉမႃး။ ၼႆႉ ႁႆႈၼႆဝႃႈ ၵေႃႉၼိုင်ႈၼႃႇၶႃႈ။ ၵမ်းၼႆႉ ႁဝ်းတေဢွၼ်ၵၼ်ၵႂႃႇတူၺ်း ႁွပ်ႈႁွပ်ႈ ၸွတ်ႇၸွတ်ႇၼႆၶႃႈၼေႃႈ။ ယႃႇလိုမ်းတူၺ်းပၼ်သုတ်းသုတ်းၶႃႈၼေႃႈ။ ၵေႃႈတူၺ်းယဝ်ႉၵေႃႈ ယႃႇလိုမ်းၵဵပ်းပၼ် ၶိင်ႇလႄႈ တိတ်းတၢမ်းၼႆၶႃႈၼေႃႈ။ တိတ်းတၢမ်းလႄႈ ၸွမ်းတူၺ်းၼႆၶႃႈၼေႃႈ။ ၸွမ်းတူၺ်းၼႆ ၵမ်းၼႆႉ ႁဝ်းတေၵႂႃႇ တေပူၼ်ႉၵႂႃႇတၢင်းၼႃႈၼႆႉၼႆၶႃႈၼေႃႈ။ ႁဝ်းၼႆႉ ပူၼ်ႉၵေႃႈ ပဵၼ်ၸႂ်ၶႃႈၼေႃႈ။ တိုၵ်ႉမႅၼ်ႈၶွင်ပူၼ်ႉမႃး။ တီႈမုင်ႈႁၼ်ဢီးလႄႈၼႃႇၶႃႈၼေႃႈ၊ မီးၼႃႈၼႆႉၶႃႈၼေႃႈ။ ၵျွင်းလွႆသႅၼ် ၵျွင်းလွႆသႅင် ၸုမ်ႈမိူင်း တူင်ႇဝဵင်းၵေးသီး ၼႆႉၶႃႈၼေႃႈ၊ ၶဝ်တႅမ်ႈဝႆႉၼႃႇ။ ဢဝ်ၼႆႉၶႃႈ ၶႅမ်ႉလႄႈၸႂ်ၼႃႇ။ ပိူၼ်ႈပၼ်ၶဝ်ႈတၢင်းၼႆႉၼႃႇ၊ လႆႈယုင်ႈၼွင်ႉဢၢႆႈတူၺ်းၵေႃႈလႅဝ်ၵွၼ်ႇၼႃႇ။ ပိူၼ်ႈပၼ်ၶဝ်ႈတၢင်းၼႆႉၼႆၶႃႈၼေႃႈ၊ ပိူၼ်ႈယုင်ႈၼွင်ႉတူၺ်း။ ဢၼ်ၼႆႉၶႃႈ ၵျွင်း ဢေႃႈၶႃႈ ၵမ်းႁဝ်းတေလူင်းၵႂႃႇထႅင်ႈ တၢင်းၽြႃးလူင် ပိူၼ်ႈတိုၵ်ႉမႃးၼႆၶႃႈၼေႃႈ၊ တၢင်းၶိုၼ်ႈၼႆႉ တဵမ်ပိၵ်ႉႁွင်ႈႁၢင်ႈမႃး၊ ပိူၼ်ႈတိုၵ်ႉၶိုၼ်ႈမႃးတိၵ်းတိၵ်း၊ ၶဝ်လႆႈၵိၼ်ၶဝ်ႈယဝ်ႉ လူႇယဝ်ႉ။ ဢလူဝ်း ၵႃႈၼၼ်ႉ မိူၼ်ယိမ်ၵၼ်ၼႃႇ။ မၼ်းလႆႈၵႂႃႇၸၼ်ႉဝၵ်ႈလႄႈၼႃႇ။ ပိူၼ်ႈႁိမ်ၵၼ်ႁႃၼၼ်ႉၵၼ်ၼႃႇ။ ႁႃး ဢေႃႈ လူႇငိုၼ်းၵေႃႈလႆႈႁိမ်ၵၼ်ၼႆၼၼ်ႉၼေႃႈ။ ၵႂႃႇလူႇဝႆႉတႆးၵေႃႈဢမ်ႇလႆႈၼႃႇ၊ ဝႆႉတႆးၵေႃႈမီးဢႃႈ ၸုမ်းၵၢင်မီးဢႃႈ။ ဢေႃႈ လူႇႁႃႈႁဵင်ၼႃႇ လႆႈၶႅပ်းလူင်။ ပႃႈလိုၼ်းၶႃႈ ပေႃႈၵမ်ႇၽႃႇ၊ ပႃႈလိုၼ်းၶႃႈ ပေႃႈၵမ်ႇၽႃႇ။ လုင်းၶမ်း ၽွင်းၵၢင်ပၢင်ႇႁိုဝ် လုင်းမူႉၼႃႇ။ ၽြႃးၼႆႉၵေႃႈ ပဵၼ်တီႈ တီႈပိူၼ်ႈလူႇၶၢမ်ႇငိုၼ်းၼႆႉၶႃႈၼေႃႈ။ ၸဝ်ႈ တီႈပိူၼ်ႈလူႇငိုၼ်းၼႆႉၶႃႈ။ ဝႃႈလူႇငိုၼ်းၼႆႉ လႆႈၶႅပ်းမႆႉ ၶႅပ်းမႆႉႁၢင်ႈ ႁူဝ်ၼၢင်းၽြႃးလူင်ၼႆႉၶႃႈၼေႃႈ။ ႁႂ်ႈၶဝ်မႃးႁိမ်ၵၼ်လူႇၼေႃႈ။ ႁိမ်ၵၼ်လူႇၼႆႉ မၼ်းၸႂ်ႈၶႃႈ မၼ်းၵိၼ်ၵႅပ်ႈဢႃႈ။ ဢေႃႈၶႃႈ။ ၼၢင်းၵွႆ ၼၢင်းၵွႆၼႆႉ ပိူၼ်ႈတေၶိုၼ်ႈမႃးၼႆၶႃႈၼေႃႈ။ ၽႂ်တေလႆႈမႃးၼႆၵေႃႈ တူၺ်းပၼ်ၶလိပ်ႉဝီႇတီႇဢူဝ်ႇၼႆႉဝႆႉၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈတေၸွပ်ႇၸွပ်ႇ ၵူႈတီႈၵူႈတီႈၼေႃႈ။ ၼၢင်းၵွႆ။ ဢႃးလူဝ်း ၶမ်ႈမွင်တိုၵ်ႉပႆၶိုၼ်ႈမႃး။ တီႈၼႆႈ ပေႃးလႆႈႁိမ်ၵၼ်လူႇၵၼ်ၼႆၼႃႇ။ ပဵၼ်ႁိုဝ်ၽွင်ႈၶႃႈ။ ၵမ်ႈၽွင်ႈ မၼ်းတိုၵ်ႉပႆၶိုၼ်ႈမႃးၼႆၶႃႈၼေႃႈ။ မၼ်းၶိုၼ်ႈၵႃးပွတ်းတႂ်ႈ မၼ်းၶိုၼ်ႈပႆၶိုၼ်ႈမႃးၶႃႈၼေႃႈ။ လူင်း ၵမ်ႈၽွင်ႈၵေႃႈၶိုၼ်ႈၼႆၶႃႈၼေႃႈ။ ႁဝ်းလႆႈလူင်းၵႂႃႇတီႈသဵတ်ႈတၢၼ်းၼေႃႈၶႃႈ။ လူႇတၢၼ်းယဝ်ႉယႃႇယဝ်ႉၵေႃႈ လႄႇၸွတ်ႇမူတ်းၼေႃႈၶႃႈၼေႃႈ။ ႁဝ်းမႃးၼင်ႈဝႆႉတီႈၵၢင်တၢင်းၼႃႈၶႃႈ။ ၵမ်ႈၽွင်ႈ မၼ်းပႆၶိုၼ်ႈလွႆမႃး။ ၵႂႃႇပႂ်ႉၵႂၢင်ႈလႄႈ။ ဢေႃႈၶႃႈ ႁဝ်းမႃး ႁဝ်းလႆႈထွၼ်ၼႂ်းသဵတ်ႈတၢၼ်း ၵၢတ်ႇသဵတ်ႈတၢၼ်းတူၺ်းၶႃႈၼေႃႈ။ တေမီးသင်လၢႆလၢႆၼႆၶႃႈၼေႃႈ။ ပဵၼ်ၼႂ်းၼႃးၼႆၶႃႈၼေႃႈ ၼႆၼေႃႈ။ ပဵၼ်တၢင်းတႂ်ႈ ႁဝ်းမႃးႁွတ်ႈတၢင်းတႂ်ႈၼႆၶႃႈၼေႃႈ။ တူၺ်းၶႃႈ လၢႆလၢႆ။ ၸွင်ႇဝႃႈ ၼွင်ႉဢိူၺ်း ၵူၺ်းၵႃႈ တီႈၸဝ်ႈၵူၼ်းၼၼ်ႉၵူၼ်းၼႃႈ ၸိုဝ်ႈဝႃႈ ပႃႇလၵၢၼ်ႇ ၼႆႉ ယၢင်ႇၼၼ်လုၵ်ႈ ဝူဝ်းဢွၼ်ႇၵေႃႈမီး ဝူဝ်းဢွၼ်ႇၵေႃႈမီး။ ႁၢႆ။